မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ မိူဝ်ႈၼႆႉ ဝၼ်းထီႉ 27 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶမ်ႈၶိုၼ်းၼႆႉၼႃႇၼေႃႈ ၶၢဝ်းယၢမ်း 9 မူင်း 50 ၼႃးထီး မိူင်းၸိုင်ႈထႆးၼႃႇၼေႃႈ။ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇၼႃႇၼေႃႈ။ ၵေႃႈမီးၶၢဝ်းယၢမ်းတေႃႇတၼ်း ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႃႇၼေႃႈ။ ၶမ်ႈၼႆႉၵေႃႈ လၢႆးၵၢၼ်ပုၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တိုၼ်ႇၼႃႇၼေႃႈ။ ပုၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ႁႂ်ႈပေႃးတူင်ႉတိုၼ်ႇလုၵ်ႉၶိုၼ်ႈမႃး ႁဝ်းႁႃႁူမ်ႈမိုဝ်းသေလႄႈၼႆႉ ၽွမ်ႉႁူမ်ႈၵၼ် ၵႂႃႇဝၼ်းတႃႇမိူဝ်းၼႃႈၼႆႉၶႃႈၼေႃႈ။ သင်ဝႃႈႁဝ်းၶႃႈတေမႃး ပႂ်ႉၶိင်ႇပႂ်ႉယၢမ်းယူႇၼႆၵေႃႈ တေဢမ်ႇတၼ်းၶၢဝ်းယၢမ်းယဝ်ႉၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ပႂ်ႉၶၢဝ်းယၢမ်းမႃး 70 ၵႂႃႇပီယဝ်ႉၼႆႉၶႃႈၼေႃႈ။ လႆႈဝႃႈပဵၼ်ဢၼ်ပီယၢဝ်းၶၢဝ်းႁိုင် တီႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း လႆႈဢွၼ်ၵၼ်ၼႆႉၼေႃႈ ၼွၼ်းလပ်းၽၼ်လီယူႇၼႆႉၼေႃႈ ဢမ်ႇပႆႇတူင်ႉတိုၼ်ႇၵၼ်ၼႆႉၼေႃႈ။ တႄႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လႆႈဝႃႈ ပီႈၼွင်ႉတႆးႁဝ်းၶႃႈၼႆႉ လႆႈဢွၼ်ၵၼ်တူင်ႉတိုၼ်ႇလုၵ်ႉၽိုၼ်ႉ ၶိုၼ်ႈမႃးတင်းၼမ်တႄႉတႄႉၼႆႉၼေႃႈ။ ၵွပ်ႈဝႃႈ ၵၢပ်ႈပၢၼ်ၼႆႉၼႆႉၵေႃႈ ပဵၼ်ၵၢပ်ႈပၢၼ်မႂ်ႇၼႆႉၼေႃႈ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉ ယူႇထုပ်ႉ လႄႈ ဝီႇၶျႅတ်ႉၼႆႉၼေႃႈ။ ၵၢပ်ႈပၢၼ်ၼႆႉၵေႃႈ လႆႈဝႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ၼႆႉၼေႃႈ တူင်ႉတိုၼ်ႇလုၵ်ႉၶိုၼ်ႈမႃး တင်းၼမ်တႄႉတႄႉၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈႁဝ်းၶႃႈ လူဝ်ႇလႆႈမႃးၽွမ်ႉႁူမ်ႈၵၼ်သေလႄႈၼႆႉ တေႃႇသူႈၵႂႃႇၸွမ်းၵၼ် ဝၼ်းတႃႇမိူဝ်းၼႃႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈပႆႇလႆႈႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ၵေႃႈ လူဝ်ႇလႆႈမူၼ်ႉမႄးၶိုၼ်းၼႆႉၼေႃႈ လူဝ်ႇလႆႈမႃး ႁဝ်းႁႃးၼႆႉၼေႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ်ၵႂႃႇ လႆႈယဝ်ႉၼႆႉၼေႃႈ။ ယႃႇပေပႂ်ႉၶိင်ႇပႂ်ႉယၢမ်း ယႃႇပေပႂ်ႉဝေးလႃးယူႇၼႆႉၼေႃႈ ပေႃးဝႃႈ ဝေးလႃးၼၼ်ႉၼႆႉ မၼ်းဢမ်ႇပႂ်ႉႁဝ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ဝေးလႃးၵေႃႈ မိူၼ်ၵၢင်ဝၼ်းၼႆႉၼေႃႈ မၼ်းၵေႃႈတေၵႂႃႇတိၵ်းတိၵ်းယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ယႃႇပေပႂ်ႉၶိင်ႇပႂ်ႉယၢမ်းၼႆႉၼေႃႈ။ ဢေႃႈၶႃႈ ၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ လႆႈယဵပ်ႇၺႃး မၢၵ်ႇယဵပ်ႇၶွင်သိုၵ်းလွႆ TNLA ၼႆႉၼေႃႈ တီႈႁၢင်ႈၵၢင်မၢၵ်ႇဝႆႉ ၸွမ်းသဵၼ်ႈတႃႈသၢႆတၢင်း လႆႈဝႃႈ မီးမႃးလၢႆပွၵ်ႈလၢႆၵမ်း ဢမ်ႇဝႃႈ ပဵၼ်ဝူဝ်းၵႂႃႇယဵပ်ႇသႂ်ႇမၢၵ်ႇ ပေႃးလႆႈတၢႆၵႂႃႇထင်တီႈၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ ၵႂႃႇယဵပ်ႇသႂ်ႇမၢၵ်ႇ ပေႃးလႆႈမၢတ်ႇၸဵပ်းၼႆႉၼေႃႈ ၵေႃႈလၢႆၵေႃႉလၢႆၵူၼ်း လၢႆပွၵ်ႈလၢႆၵမ်းတႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆႉၼေႃႈ။ ၵူၼ်းမိူင်းၵေႃႉၼိုင်ႈၼႆႉ တီႈၼႂ်းၸႄႈဝဵင်းမိူင်းငေႃႉ ၸႄႈဝဵင်းၵျွၵ်ႉမႄး ယဵပ်ႇၺႃးမၢၵ်ႇ ဢၼ်ႁၢင်ႈၵၢင်ဝႆႉၸွမ်းသဵၼ်ႈတၢင်းထႅင်ႈၼႆႉၼေႃႈ။ မိူဝ်ႈဝၼ်းထီႉ 25 လိူၼ်ထီႉ 9 ပီ 2019 ၶႃႈ ပူၼ်ႉမႃးၼၼ်ႉၼႆႉၼေႃႈ မီးၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉ လုင်းၵႃႇလိင်ႇတႃႉ ဢႃႇယု 56 ပီၼႆႉၼေႃႈ ၵူၼ်းဝၢၼ်ႈၵွင်းၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး တေဢၢၼ်းၵႂႃႇ ၸႂ်ႉၵေႃႉပဵၼ်ပီႈဢၢႆမၼ်း လုင်းလီႇၸိင်ႇတႃႇ ဢၼ်ယူႇတီႈဝၢၼ်ႈၵွင်းသလမ်း ဢၼ်ယၢၼ်ၵႆတၢင်းမိူင်းငေႃႉ မွၵ်ႈ 15 လၵ်းၼၼ်ႉလႄႈ ၽွင်းလုင်းၵႃႇလိင်ႇတႃႉ လႆႈၽႅဝ်ၵႂႃႇႁွတ်ႈပွတ်းတၢင်းၼၼ်ႉၼႃႇ ဢမ်ႇထၢင်ႇသေ ၵႂႃႇၽႃႇၺႃးမၢၵ်ႇမႅင်း ဢၼ်ၽင်လိၼ်ၼႃႇ ႁၢင်ႈၵၢင်ဝႆႉ တီႈၼႂ်းသဵၼ်ႈတၢင်းၼႆႉ လႆႈတႅၵ်ႇၽူင်ႉသႂ်ႇ တိူဝ်ႉၺႃးမႅၼ်ႈတီႈၶႃလူင်ၽၢႆႇၶႂႃလႄႈ မၢၵ်ႇၵၢဝ်ႈၸိူဝ်းၼႆႉၼႆယဝ်ႉၼႆၼေႃႈ။ ၽိူဝ်ႇထိုင်မႃးဝၼ်းထီႉ 26 လိူၼ်ထီႉ 9 ပီ 2019 ၶႃႈ မိူဝ်ႈဝႃးၼႆႉၼႆၼေႃႈ ၸုမ်းၽၢႆႇၸွႆႈထႅမ်တူင်ႇဝူင်းၵူၼ်းၵျွၵ်ႉမႄး ၸီႇဝိတႃႉၶဝ်ၼႆႉ လႆႈ မႃးၸွႆႈဢဝ်တူဝ်လုင်းၵႃႇလိင်ႇတႃႉ သူင်ႇယူတ်းယႃဝႆႉတီႈႁူင်းယႃၵျွၵ်ႉမႄးယဝ်ႉ ဝႃႈၼႆၼႆႉၼေႃႈ။ ဢၼ်ပဵၼ်ၵူၼ်းႁူႉၸၵ်းလုင်းၵႃႇလိင်ႇတႃႉ လၢတ်ႈၼႄတႄႉဝႃႈ ၵေႃႉပဵၼ်ပီႈဢၢႆႈမၼ်း လုင်းဝိၸိင်ႇတႃႇ ဢမီႇလီ လႄႈ လုင်းၵႃႇလိင်ႇတႃႉ ၵႂႃႇၸႂ်း ၵႂႃႇၺႃးမၢၵ်ႇတႅၵ်ႇသႂ်ႇ တိူဝ်ႉမၢတ်ႇၸဵပ်းၸွမ်းၶႃလူင် မၢၵ်ႇၵဝ်ႈ ဝႃႈၼႆ။ တီႈၼႂ်းပိုၼ်ႉတီႈ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼႆႉ သိုၵ်းမၢၼ်ႈလႄႈ သိုၵ်း TNLA ၶဝ်ၼေႃႈ ပဵၼ်ပၢင်တိုၵ်းၵၼ်သေဢမ်ႇၵႃး လိူဝ်ၼၼ်ႉၼႃႇ မီးသိုၵ်းလၢႆၸုမ်း တူင်ႉၼိုင်ယူႇသဝ်းဝႆႉသေ မီးလွင်ႈၵၢၼ်ႁၢင်ႈမၢၵ်ႇယဵပ်ႇဝႆႉလႄႈ ႁဵတ်းႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈၶဝ် ၵႆႉမီးလွင်ႈယဵပ်ႇၺႃးမၢၵ်ႇၼႆႉ လၢႆလၢႆပွၵ်ႈလၢႆၵမ်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ ဢမ်ႇမီးလွင်ႈလွတ်ႈၽေး တႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈၼႆႉၼေႃႈ။ ႁဝ်းၶႃႈမႃးတူၺ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ လၢႆလၢႆၸၢဝ်းၶိူဝ်းၼႆႉၼေႃႈ ဢၼ်တီႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်လိူဝ်သေပိူၼ်ႈၼႆႉၼႆႉ ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈယူႇဝႆႉၼႂ်းၵႄႈၵၢင်ၽူႈၶဵၼ်ၼႆႉၼေႃႈ သိုၵ်းတင်းၼမ်တင်းလၢႆၼႆႉၼေႃႈ ႁဝ်းၶႃႈပဵၼ်ၼၼ် ပဵၼ်ၸၢဝ်းၶိူဝ်းတီႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်တႄႉတႄႉၼႆႉၼေႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းဝႃႉႁဝ်းၼႆႉၼေႃႈ မိူင်းဝႃႉၼႆႉၼႆႉ မိူၼ်ၼင်ႇပၢင်သၢင်းၼႆႉၼေႃႈ ပိူၼ်ႈမီးလွင်ႈလွတ်ႈၽေး မီးလွင်ႈႁူမ်ႇလူမ်ႈၼႆႉ ႁဵတ်းသင်လႄႈဝႃႈၸိူင်ႉၼၼ်ၼႆႉ မီးပဵၼ်သိုၵ်းဝႃႉၶဝ်ၵုမ်းၵမ်ဝႆႉၵူၺ်းၼႆႉၼေႃႈ ဢမ်ႇမီးသိုၵ်းတၢင်ႇမူႇတၢင်ႇၸုမ်း မႃးယုင်ႈၵဝ်း မႃးယႃႉမႃးၵဝ်းၼႆႉၼေႃႈ လွင်ႈယူႇသၢင်ႈၵိၼ်သဝ်းၵေႃႈလီၼႆႉၼေႃႈ လွင်ႈၵႃႉၶၢႆၵေႃႈလီ လွင်ႈႁဵတ်းၵၢၼ်ႁဵတ်းငၢၼ်းၵေႃႈလီၼႆႉ ၵွပ်ႈဝႃႈ ယူႇဝႆႉၼႂ်းၵႄႈၵၢင် တပ်ႉသိုၵ်းၼႆႉၼေႃႈ တပ်ႉသိုၵ်းၼႆႉပဵၼ်ႁူဝ်ႉဝႆႉပၼ်ၼႆႉၼေႃႈ ၵွပ်ႈၼၼ်လႄႈ ပေႃးလႆႈမႃးတူၺ်း ပီႈၼွင်ႉဝႃႉၶဝ်ၼႆႉ လွင်ႈယူႇသၢင်ႈၵိၼ်သဝ်းပိူၼ်ႈၼၼ်ႉၼႆႉ ယူႇဝႆႉၼႂ်းၵႄႈၵၢင်သိုၵ်းပိူၼ်ႈႁႃႉ သိုၵ်းပိူၼ်ႈၼႆႉပဵၼ်ႁဵတ်းႁူဝ်ႉပၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးၽႂ်ၽူႈလႂ်မႃးယႃႉမႃးၵဝ်း ဢမ်ႇဝႃႈပဵၼ်သိုၵ်းမၢၼ်ႈ ဢမ်ႇဝႃႈသိုၵ်းလွႆ ဢမ်ႇဝႃႈသိုၵ်းၵူႈၸိူဝ်ႉၸိူဝ်ႉၵေႃႈ ဢမ်ႇၶဝ်ႈမႃးလႆႈၼႆႉၼေႃႈ ၵွပ်ႈဝႃႈ ပိူၼ်ႈမီးဢုပ်ႉပိူင်ႇႁင်းၶေႃၼႆႉၼေႃႈ ဢုပ်ႉပိူင်ႇႁင်းၵူၺ်းၼႆႉၼေႃႈ ၵွပ်ႈၼၼ်လႄႈ မိူၼ်ၸိူင်ႉၵႂၢမ်းထႆးပိူၼ်ႈၼေႃႈ เขตปกครองพิเศษ ၼႆႉၼေႃႈ ယဝ်ႉၵေႃႈ တေမီးလွင်ႈႁူမ်ႇလူမ်ႈ လွင်ႈလွတ်ႈၽေးလီၼႆႉၼေႃႈ လီၵႂႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢမ်ႇမီးၽႂ်မႃးဢဝ်ႁူမ်ႇလူမ်ႈပၼ် ဢမ်ႇမီးၽႂ်မႃးႁဵတ်းႁူဝ်ႉပၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼႆႉ ယူႇဝႆႉၼႂ်းၵႄႈၵၢင်ၼႆႉၼေႃႈ သိုၵ်းလၢႆမူႇလၢႆၸုမ်း ပဵၼ်ဢၼ်လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်တႄႉတႄႉၼႆႉၼေႃႈ ၵွပ်ႈဝႃႈႁဝ်းၶႃႈ ဢမ်ႇလႆႈမီးသိုၵ်းယူႇပၼ်ဝႆႉၽၢႆႇၼွၵ်ႈၼႆႉၼေႃႈ ၵွပ်ႈဝႃႈယူႇဝႆႉၼႂ်းၵႄႈၵၢင်သိုၵ်းလၢႆမူႇလၢႆၸုမ်းၼႆႉ ပဵၼ်ဢၼ်လႆႈၵူဝ်လႆႈႁႄ လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်မႃး ၶၢဝ်းတၢင်း 70 ၵႂႃႇပီယဝ်ႉၼႆႉၼေႃႈ 72 ပီ 73 ပီၼႆႉၼေႃႈ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးသိုၵ်းတႃႇတေဢဝ်ႁူမ်ႇလူမ်ႈပၼ်ၼႆႉၼေႃႈ ၵွပ်ႈၼၼ်လႄႈ ဢဝ်တူဝ်လွတ်ႈႁင်းၽႂ်ႁင်းမၼ်း မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်မီးသိုၵ်းဢဝ်ႁူမ်ႇလူမ်ႈပၼ်လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈယူႇသဝ်းၵတ်းယဵၼ် ဢမ်ႇမီးၽူႈၶဵၼ်ၼၼ်ႉၼႆႉ တေမီး ပီႈၼွင်ႉဝႃႉၶဝ် တီႈပၢင်သၢင်းၼႆႉၼေႃႈ ယဝ်ႉၵေႃႈ ပီႈၼွင်ႉတႆးၶႃႈ သမ်ႉတေမီး เขตปกครองพิเศษ မိူင်းလႃးၼႆႉၼေႃႈ ဢၼ်ၼႆႉၵေႃႈ ဢမ်ႇမီးၽူႈလႂ်ၼႆႉၼေႃႈ ၽႂ်မႃးယုင်ႈမႃးၵဝ်း ဢမ်ႇမီးၽႂ် သိုၵ်းၸုမ်းလႂ်ၼႆႉၼေႃႈ မႃးသုၵ်ႉယုင်ႈဢွၼ်ၵဝ်းၼႆႉၼေႃႈ လႆႈယူႇငၢႆႈၵိၼ်ငၢႆႈၼႆႉၼေႃႈ ယူႇသိူဝ်းၵိၼ်သႃႇ ၵဝ်ၵႂႃႇမႃးမႃး ဢမ်ႇလႆႈၵူဝ်လွင်ႈၽေးၶဵၼ်ၼႆႉၼေႃႈ ဢမ်ႇလႆႈၵူဝ်လွင်ႈၼၼ်ႉလွင်ႈၼႆႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လူဝ်ႇလႆႈဢွၼ်ၵၼ်ပွင်ႇၸႂ်ၼႆႉၼေႃႈ လူဝ်ႇလႆႈဢွၼ်ၵၼ်ႁူပွင်ႇတႃလႅင်းၵၼ်လႆႈယဝ်ႉၼႆႉၼေႃႈ။ ႁဝ်းၶႃႈ ယႃႇပေဝႆႉမဝ်မၢင်ၼႆႉၼေႃႈ ယႃႇပေဝူၼ်ႉဝႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉၼႆႉ ပဵၼ်ၶွင်တပ်ႉသိုၵ်းႁဝ်းၶႃႈၵူၺ်းၼႆႉ မၼ်းဢမ်ႇၸႂ်ႈၼႆႉၼေႃႈ။ မၼ်းလူဝ်ႇလႆႈၸွႆႈၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆႉၼေႃႈ ယႃႇပေဝႆႉပဵၼ်ၼႃႈတီႈၽႂ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇဝၢဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ ၵွပ်ႈၼၼ်လႄႈ မိူၼ်ၼင်ႇမူတ်ႉၼၼ်ႉၼႆႉၼေႃႈ မူတ်ႉၼႆႉ ႁဵတ်းသင်ၵေႃႈ ပိူၼ်ႈၸွႆႈၵၼ်ၼႃႇ မိူဝ်ႈၵိၼ်ၵေႃႈၸွႆႈၵၼ်ၼႆႉၼေႃႈ မိူဝ်ႈႁဵတ်းၵေႃႈၸွႆႈၵၼ်ၼႆႉၼေႃႈ။ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ် ၵေႃႉတိၼ်ၵေႃႉမိုဝ်း ၵေႃႉၼိုင်ႈၵေႃႉႁူႉၼိုင်ႈဢၼ်ၼႆႉၼေႃႈ ၼိုင်ႈၵေႃႉႁၼ်ၼိုင်ႈမဵဝ်းၼႆႉၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လူဝ်ႇလႆႈမႃးၽွမ်ႉႁူမ်ႈၵၼ် တင်ႈတႄႇမိူဝ်ႈၼႆႉၵႂႃႇယဝ်ႉၼႆႉၼေႃႈ။ ယႃႇပေပႂ်ႉၶိင်ႇပႂ်ႉယၢမ်း ယႃႇပေပႂ်ႉၶၢဝ်းယၢမ်းယူႇ ႁင်းၽႂ်ႁင်းမၼ်းၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈမႃးၽွမ်ႉႁူမ်ႈၵၼ်ၵႂႃႇၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ပိုၼ်းသိုၵ်းလွႆ TNLA ၼႆႉၼေႃႈ ပဵၼ်ၽႂ်လုၵ်ႉတီႈလႂ်မႃး ႁဵတ်းသင်လႄႈမႃး သုၵ်ႉယုင်ႈဢူၼ်ၵဝ်း ယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇ ယူႇၶိူဝ်းၶိူဝ်းယႂ်ႇယႂ်ႇ ၵႂႃႇၵၢင်မၢၵ်ႇတီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ႁဵတ်းသင်လႄႈ ၶဝ် မႃးသုၵ်ႉယုင်ႈဢူၼ်ၵဝ်း ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ။ ႁဝ်းၶႃႈမႃးတူၺ်း ပိုၼ်းသိုၵ်းလွႆ TNLA ၼႆႉၼေႃႈ။ ပိုၼ်းသိုၵ်းလွႆ TNLA ၼႆႉၼေႃႈ မီးၵူၼ်းမိူင်းမွၵ်ႈ လၢၼ်ႉပၢႆၼႆႉၼေႃႈ တင်းမူတ်းမူတ်းႁႃႉ မီးယူႇမွၵ်ႈလၢၼ်ႉပၢႆၼႆႉ ယူႇ ငဝ်ႈၸိုင်ႈသိုၵ်းလွႆ TNLA ယူႇတီႈဝဵင်းၼမ်ႉသၼ်ႇၼႆႉၼေႃႈ။ ဝဵင်းၼမ်ႉသၼ်ႇၼႃႇ ပဵၼ်ငဝ်ႈၸိုင်ႈၶွင် သိုၵ်းလွႆတဢၢင်း TNLA ၼႆႉၼေႃႈ။ တပ်ႉသိုၵ်းလွႆ TNLA လႆႈၵေႃႇတင်ႈၶိုၼ်ႈ မိူဝ်ႈပီ 2556 တင်ႈၸိုဝ်ႈဝႃႈ PSLF TNLA ၼႆႉၼေႃႈ။ တင်ႈတႄႇမိူဝ်ႈၼၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးဢဵၼ်ႁႅင်းသိုၵ်းၼမ်မႃး ၼမ်မႃးတိၵ်းတိၵ်းၼႆႉၼေႃႈ။ ႁဵတ်းသင်လႄႈဝႃႈၼမ်မႃးၼႆ လႆႈႁပ်ႉတၢင်းၸွႆႈလိူဝ်တီႈ သိုၵ်းၶၢင် KIA ၼႆႉၼေႃႈ။ သိုၵ်းလွႆ TNLA လႆႈၵေႃႇတင်ႈမႃး ၶၢဝ်းတၢင်း 6 ပီ 7 ပီၼႆႉၼေႃႈ မီးဢဵၼ်ႁႅင်းၵူၼ်းမိူင်းတင်းၼမ်ၼႆႉၼေႃႈ။ ႁဵတ်းသင်လႄႈဝႃႈ မၼ်းမီးဢဵၼ်ႁႅင်းမႃးတင်းၼမ်ၼႆ ၵွပ်ႈဝႃႈ ၶဝ်ၶတ်းၸႂ်ဢႃႈ ၶတ်းၸႂ်ႁဵတ်းၵၢၼ် တႃႇၸိူဝ်ႉၸၢတ်ႈၶွင်ၶဝ်ၼႆႉၼေႃႈ။ ၵွပ်ႈဝႃႈ မၼ်းမိူၼ်ၵူၼ်းၽၢၼ်ႁႃႉ ၵူၼ်းၽၢၼ်ၶႂ်ႈမီး ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၶၢမ်ႈတုၵ်ႉၶၶၢမ်ႈယၢပ်ႇ ၼင်ႇႁိုဝ်ပေႃးတေမီးငိုၼ်းမီးၶမ်း ၼင်ႇႁိုဝ်ပေႃးတေပဵၼ်သထေးၵူၼ်းမီး ၵႂႃႇဝၼ်းတႃႇမိူဝ်းၼႃႈၼၼ်ႉၼႆႉ ၶဝ်ၶတ်းၸႂ်ဢႃႈ။ ႁဵတ်းသင်လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သမ်ႉဢမ်ႇၶတ်းၸႂ်လႃႇၼႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေဝူၼ်ႉဝႃႈ ႁဝ်းၶႃႈပဵၼ် ၸၢဝ်းၶိူဝ်းယႂ်ႇ ၸၢဝ်းၶိူဝ်းလူင်သေလႄႈၼႆႉ ၵေႃႈပဵၼ်လွင်ႈၼိုင်ႈၼႃႇ။ လွင်ႈထီႉသွင် ၵွပ်ႈဝႃႈ တပ်ႉသိုၵ်းႁဝ်းၶႃႈၼၼ်ႉၼႆႉ မီးဝႆႉလၢႆမူႇလၢႆၸုမ်းသေလႄႈ ႁဵတ်းႁႂ်ႈဢဵၼ်ႁႅင်းႁဝ်းၶႃႈၼၼ်ႉၼႆႉ လႆႈၸႅၵ်ႇၽႄၵၼ်ၵႂႃႇဝႆႉယူႇ ယူႇဝႆႉတၢင်းၼိုင်ႈဢိတ်းၼိုင်ႈ တၢင်းၼႆႉဢိတ်းၼိုင်ႈၼႆႉၼေႃႈ။ ပွတ်းႁွင်ႇပွတ်းၸၢၼ်း တပ်ႉသိုၵ်းမိူင်းလႃး တပ်ႉသိုၵ်းၸိုင်ႈတႆးႁဝ်းၶႃႈ မီးယူႇဝႆႉသၢမ်ၸုမ်းၼႆႉၼေႃႈ။ ပွတ်းႁွင်ႇ ပွတ်းၸၢၼ်း လႄႈၵေႃႈ မိူင်းလႃးၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၵွပ်ႈႁဝ်းၶႃႈ ဢမ်ႇပဵၼ်မူႇလဵဝ်ၸုမ်းလဵဝ်ၼႆႉၼေႃႈ ႁဵတ်းႁႂ်ႈဢဵၼ်ႁႅင်းႁဝ်းၶႃႈၼၼ်ႉ ဢမ်ႇၼမ်ၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ႁဵတ်းသင်လႄႈ ပဵၼ်ၸိူင်ႉၼၼ်ၼႆႉ ၵွပ်ႈဝႃႈ မိူၼ်သိုၵ်းလွႆ TNLA ၶဝ်ၼႆႉၼႆႉ ၶဝ်မီးဝႆႉမူႇလဵဝ်ၸုမ်းလဵဝ်ၵူၺ်း။ ၵွပ်ႈၼၼ်လႄႈ ဢမ်ႇမီးလၢႆမူႇလၢႆၸုမ်းလႄႈ ဢဵၼ်ႁႅင်းပိူၼ်ႈၵေႃႈၼမ်မႃးၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈဢွၼ်ၵၼ်မႃး ၽွမ်ႉႁူမ်ႈၵၼ်သေလႄႈ ပဵၼ်မူႇလဵဝ်ၸုမ်းလဵဝ် မိူၼ်ၼင်ႇ ပၢၼ်မိူဝ်ႈၵူႈပွၵ်ႈၼႆႉၼေႃႈ မိူၼ်ပၢၼ်တပ်ႉသိုၵ်းမိူင်းတႆး MTA ၼႆႉၼေႃႈ ၵႂႃႇတၢင်းလႂ်မႃးတၢင်းလႂ်ၼႆႉၵေႃႈ ပိူၼ်ႈပေႃးၵူဝ်ၶႃႈ။ ၽွင်းယၢမ်းၼၼ်ႉၼႆႉၼေႃႈ မၢၼ်ႈၵေႃႈၵူဝ် ဢမ်ႇမီးၽႂ်မႃးယႃႉမႃးၵဝ်း ဢမ်ႇမီးၽႂ်မႃးသုၵ်ႉယုင်ႈဢွၼ်ၵဝ်းၼႆႉၼေႃႈ။ ၵွပ်ႈဝႃႈ ဢဵၼ်ႁႅင်းသိုၵ်းမၼ်းယႂ်ႇၶႃႈ ၵူၼ်းၵေႃႈၼမ်ၼႆႉၼေႃႈ ၽႂ်ၽႂ်ၵေႃႈၵူဝ်ၼႆႉၼေႃႈ တပ်ႉသိုၵ်းမိူင်းတႆး MTA ၼႆႉၶႃႈၼေႃႈ။ တီႈၶႃႈလၢတ်ႈၼႆႉၼႆႉ ဢမ်ႇၸႂ်ႈဝႃႈ ပၢၼ်တပ်ႉသိုၵ်းမိူင်းတႆး MTA ၼႆႉ မၼ်းလီၼႃႇ မၼ်းၵျႃႉၼႃႇၼႆႉၶႃႈၼေႃႈ။ တီႈၶႃႈၶႂ်ႈမႃးလၢတ်ႈၼႄၼႆႉၼႆႉ ၵွပ်ႈဝႃႈ ဢဵၼ်ႁႅင်းမၼ်းယႂ်ႇမၼ်းၼမ်ၼႆႉၶႃႈၼေႃႈ။ ဢဵၼ်ႁႅင်းယႂ်ႇၼမ်တႄႉတႄႉၶႃႈ။ ၽွင်းယၢမ်းၼၼ်ႉ မၢၼ်ႈယင်းၵူဝ်ၼႆႉၼေႃႈ။ မၢၼ်ႈၵေႃႈ ဢမ်ႇႁတ်းယႃႉႁတ်းၵဝ်းၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈၶႃႈတေမႃးလၢတ်ႈၼႄဝႃႈ သင်ၶႃႈၽွမ်ႉႁူမ်ႈၵၼ်လႆႈၼႆႉ မီးတပ်ႉသိုၵ်းတႆး မူႇလဵဝ် ၸုမ်းလဵဝ်ၵူၺ်းၼႆႉၵေႃႈ တေႁဵတ်းႁႂ်ႈဢဵၼ်ႁႅင်းၶႃႈၼၼ်ႉ ယႂ်ႇၼမ်မႃးတႄႉတႄႉၼႆႉၼေႃႈ။ ပိူၼ်ႈၵေႃႈ တေလႆႈၵူဝ်ႁဝ်းၶႃႈၼႆႉၼေႃႈ။ ၵွပ်ႈဝႃႈ ဢဵၼ်ႁႅင်းၶႃႈၼၼ်ႉ ယႂ်ႇတႄႉတႄႉၼႆႉၼေႃႈ။ သင်ဝႃႈ မိူၼ်ၼင်ႇၵူႈဝၼ်းၼႆႉၼႆႉ ပိူၼ်ႈၵူဝ်ၶႃႈ မီးဝႆႉလၢႆမူႇလၢႆၸုမ်း ၸုမ်းၼိုင်ႈၶဝ်ႈဝႆႉတၢင်းၼိုင်ႈ ၸုမ်းၼိုင်ႈၵေႃႈ ၶဝ်ႈဝႆႉတၢင်းၼိုင်ႈၼႆႉၼေႃႈ။ ၵွပ်ႈၼၼ်လႄႈ ဢဵၼ်ႁႅင်းၶႃႈၼႆႉၵေႃႈ တေယွမ်းလူင်းၵႂႃႇၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ လူဝ်ႇလႆႈဢွၼ်ၵၼ်မႃး ၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈယဝ်ႉၼႆႉၼေႃႈ။ ဢေႃႈၶႃႈ ၶွပ်ႈၶုၼ်းၼႆႉၼႆႉၵေႃႈ ယွၼ်းၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ သင်မႃးတူၺ်း ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈမုၼ်ယၢဝ်းၼႆႉၵေႃႈ ဢွၼ်ၵၼ်မႃး ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၼႆႉၼေႃႈ ပေႃးတေလႆႈပဵၼ်ႁႅင်းၸႂ်ၼႆႉၼေႃႈ ပၼ်ၶႃႈ ၸၢႆးယွတ်ႈၼုမ်ႇ ႁႂ်ႈပေႃးလႆႈႁဵတ်းၶလိပ်ႉဢွၵ်ႇမႃးထႅင်ႈ တင်းၼမ်ၼႆႉၼေႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းသူးပီႈၼွင်ႉတႆးႁဝ်းၶႃႈ တီႈၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ႁႂ်ႈယူႇလီမီးငိုၼ်း မီးၶမ်းၼႆႉၼေႃႈ ၵၼ်ၼမ်ၼမ်ၼႆႉၼေႃႈ။ မႂ်ႇသုင်ၶႃႈ။